မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 6 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၼႆႉၵေႃႈ မီးၼၢင်းယိင်းၵေႃႉၼိုင်ႈၼေႃႈ ၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈ ယဝ်ႉၵေႃႈ မီးၵႂၢမ်းထၢမ်မၼ်းၶႃႈၼႃႇၼေႃႈ ဝႃႈ လွင်ႈဢၼ်မႄႈၶဝ် ပေႃးလႆႈလူႉသဵင်ႈသၢႆၸႂ်ၵႂႃႇၼၼ်ႉ ပဵၼ်ယွၼ်ႉပိူဝ်ႈဝႃႈ ၵိၼ်ၼမ်ႉယႃႈႁၢၵ်ႈမႆႉႁၢၵ်ႈတွၵ်ႇၼႆႉႁိုဝ် ၼႆၼၼ်ႉၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းပိူင်ပဵၼ်မၼ်းၶႃႈ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵူၺ်းၶႃႈၼေႃႈ ၵေႃႈမီးၼၢင်းယိင်းၵေႃႉၼိုင်ႈ ပဵၼ်လုၵ်ႈယိင်းၼၼ်ႉၼႃႇ ၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ မႄႈၶဝ်ၼႆႉ လႆႈလူႉသဵင်ႈသၢႆၸႂ်ၵႂႃႇ ႁဵတ်းၸိူင်ႉၼႆၶႃႈၼႃႇ ႁႄႉလႄႈ မီးလွင်ႈထၢင်ႇထိူမ်တင်းၼမ်တင်းလၢႆ ႁႄႉၵေႃႈ မီးၵႂၢမ်းထၢမ်ပႃးဝႃႈ ဢၼ်မႄႈလႆႈသဵင်ႈၵႂႃႇၼၼ်ႉ ပဵၼ်ယွၼ်ႉပိူဝ်ႈဢီႈသင် ပဵၼ်ယွၼ်ႉပိူဝ်ႈဝႃႈ ၵိၼ်ယႃႈ ၼမ်ႉယႃႈ ဢၼ်ႁၢၵ်ႈမႆႉႁၢၵ်ႈတွၵ်ႇၼႆႉႁိုဝ် လႄႈၸိူင်ႉၼႆၶႃႈ။ ၼၢင်းၶၼိတႃႇ ဢမ်ႇၼၼ်ၵေႃႈ ၸိုဝ်ႈလဵၼ်ႈႁွင်ႉဝႃႈ ၼိတ်ႉ ဢႃႇယုလႆႈ 61 ပီၶႃႈ ၵေႃႈလူႉသဵင်ႈသၢႆၸႂ်ၵႂႃႇၼၼ်ႉၶႃႈၼႃႇၼေႃႈ။ တႄႇဢမ်ႇယူႇလီမႃးၼႆႉ ၸဵမ်မိူဝ်ႈႁူဝ်လိူၼ်ထူၼ်ႈ 11 ပီ 2024 တီႈပူၼ်ႉမႃးၸိူင်ႉၼႆၶႃႈ။ မိူဝ်ႈၽွင်းၼၼ်ႉၼႆႉ ၼၢင်းၵေႃႉၼႆႉၵေႃႈ ယူႇၸွမ်းၵေႃႉပဵၼ်ၽူဝ် တီႈၸႄႈတွၼ်ႈဢုတ်ႉတရတိတ်ႉ တေႃႇပေႃးထိုင်မိူဝ်ႈဝၼ်းထီႉ 20 လိူၼ်ထူၼ်ႈ 11 ပီ 2024 ၶႃႈ တၢင်းပဵၼ်ၼႆႉၵေႃႈ တေလႆႈဝႃႈ တိူဝ်းၼႃႇမႃးၼႆသေလႄႈ ၵေႃႈလႆႈၶဝ်ႈယူတ်းယႃတူဝ် တီႈႁူင်းယႃဢုတ်ႉတရတိတ်ႉၶႃႈ။ ၵမ်းၼၼ်ႉ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈယူတ်းယႃ လႆႈသၵႅၼ်ႇသေၵေႃႈ ႁူပ်ႉထူပ်းႁၼ်ဝႃႈ မီးၵွၼ်ႈၼိူဝ်ႉတီႈၼႂ်းဢွၵ်းဢေႃ တင်းၼမ်တင်းလၢႆ ၸိူင်ႉၼႆၼႃႇၼေႃႈ။ မေႃယႃၶဝ်ၵေႃႈလၢတ်ႈဝႃႈ မၼ်းပဵၼ်ၵွၼ်ႈၼိူဝ်ႉႁၢႆႉ ႁဵတ်းၼႆၼႃႇ။ ၽိူဝ်ႇဝႃႈထိုင်မႃးဝၼ်းထီႉ 4 လိူၼ်ထူၼ်ႈ 12 ပီ 2024 ၼႆႉၵေႃႈ ပဵၼ်လုၵ်ႈယိင်းၼႆႉၵေႃႈ လႆႈဢွၼ်မႄႈၶဝ်ႈယူတ်းယႃတူဝ် ၶဝ်ႈၵူတ်ႇထတ်းတီႈႁူင်းယႃၸုလႃးၼႆႉၼေႃႈ။ မိူဝ်ႈၽွင်းၼၼ်ႉၼႆႉၼႆႉၵေႃႈ ပဵၼ်လုၵ်ႈယိင်းၵေႃႈ ဢဝ်မႄႈမႃးၽၢၵ်ႇဝႆႉတီႈၼႃႈ ၵွပ်ႈပိူဝ်ႈဝႃႈ လုၵ်ႈယိင်းၼႆႉသမ်ႉ တေလႆႈၵႂႃႇႁဵတ်းၼႃႈတီႈၵၢၼ်ငၢၼ်း တီႈၸႄႈတွၼ်ႈၽဵတ်ႉပူႇရီႇ 2 ဝၼ်း ႁဵတ်းၸိူင်ႉၼႆ။ ၽိူဝ်ႇဝႃႈထိုင်မႃးဝၼ်းထီႉ 6 လိူၼ်ထူၼ်ႈ 12 ၼႆႉၵေႃႈ ပဵၼ်ၼေႃႈ ၵေႃႈပဵၼ်ၼႃႈၶႃႈၼေႃႈ တိတ်းတေႃႇလႄႈ တိတ်းတေႃႇၵပ်းသိုပ်ႇတီႈယႃၼၼ်ႉႁေၵေႃႈ ဢွၼ်မႄႈၶဝ်ၼႆႉ ၵႂႃႇယူတ်းယႃတီႈမေႃယႃ တီႈတေႃႉယႃသမုၼ်ၽႆး ၼႂ်းပိုၼ်ႉတီႈ တီႈၸႄႈဝဵင်းၵပိၼ်ႇပူႇရီႇ ႁဵတ်းၼႆ ၸႄႈတွၼ်ႈပရႃႇၸိၼ်ႇပူႇရီႇၼေႃႈ။ ႁေၵေႃႈလၢတ်ႈဝႃႈ မီးၵူၼ်းၼႄႉၼမ်းဝႃႈ တီႈၼၼ်ႈလီ ႁဵတ်းၼႆၼႃႇၼေႃႈ ၵေႃႈၸူးၵၼ်ၵႂႃႇတီႈၼၼ်ႈ ၸိူင်ႉၼႆၼႃႇ။ ပိုၼ်ႉတီႈတီႈၼၼ်ႈတႄႉၵေႃႈ ၶဝ်တေႁွင်ႉဝႃႈ သထၢၼ်ရၵ်ႉသႃ ပိုၼ်ႉတီႈႁၵ်ႉသႃၼေႃႈ။ ၽိူဝ်ႇဝႃႈ တႄႉတႄႉမၼ်းယဝ်ႉၼႆ တီႈၼၼ်ႈတႄႉ မၼ်းပဵၼ်ႁိူၼ်းဢၼ်မီးဝႆႉယူႇတီႈၵၢင်ပႃႇ ဢမ်ႇမီးၶိူင်ႈၸႂ်ႉၶူဝ်းတိုဝ်း တၢင်းၾၢႆႇမေႃယႃဢီႈသင်။ ၵူၺ်းမီးသွင်ၵေႃႉၽူဝ်မေး ၶဝ်ၵေႃႈလၢတ်ႈဝႃႈ ၶဝ်ပဵၼ်မေႃယႃတီႈတေႃႉ ႁေၵေႃႈၸႂ်ႉလွၵ်းလၢႆး မိူၼ်ၸိူင်ႉၼင်ႇဝႃႈ တူမ်ႈႁၢၵ်ႈမႆႉႁၢၵ်ႈတွၵ်ႇၸိူဝ်းၼႆႉ ပၼ်ၵူၼ်းၵိၼ် ႁဵတ်းၼႆၶႃႈၼေႃႈ။ ယႃႈႁၢၵ်ႈမႆႉႁၢၵ်ႈတွၵ်ႇၼၼ်ႉၵေႃႈ တေမီးလၢႆမဵဝ်းၶႃႈၼႃႇ မိူၼ်ၸိူင်ႉၼင်ႇ မွၵ်ႇသၢင်ႇၵၢၼ်းဝႃႈ ႁေၵေႃႈတေမီးလုပ်ႇဝႃႈ သင်ဝႃႈၸိူဝ်းၼႆႉၼေႃႈ ၶဝ်တေတူမ်ႈပၼ်ၵိၼ်ႁႃႉ ဢမ်ႇၼၼ်ၵေႃႈ သိတ်ႇယႃၶဝ်ႈတီႈၼႂ်းသဵၼ်ႈလိူတ်ႈ ၸိူဝ်းၼႆႉၶႃႈၼေႃႈ။ ႁေၵေႃႈ ဢၼ်ပဵၼ်ယႃႈမၢင်ဢၼ်ၵေႃႈ ဢမ်ႇႁူႉဝႃႈမၼ်းပဵၼ်သင် လုၵ်ႉလႄႈလုၵ်ႉတီႈလႂ်မႃး ၸိူင်ႉၼႆၶႃႈၼႃႇ။ လိူဝ်သေၼၼ်ႉၼႆၵေႃႈ ဢၼ်ၶႃသွင်ၵေႃႉၽူဝ်မေး တီႈၼႂ်းပႃႇထိူၼ်ႇၼၼ်ႉ ယင်းႁၢမ်ႈဢမ်ႇပၼ်ၵူၼ်းပဵၼ်ၼႆႉ ၵိၼ်ယႃႈတီႈဢၼ်မေႃယႃ တီႈႁူင်းယႃပၼ်မႃးလုၵ်ႉၵွၼ်ႇၼႆၼေႃႈ။ ၶဝ်ဝႃႈယႃႈၼၼ်ႉ ဢမ်ႇလီ ယႃႇပေၵိၼ် ႁဵတ်းၸိူင်ႉၼႆၶႃႈဢေႃႈ။ ဝၢႆးလင်သေၼၼ်ႉ ပူၼ်ႉၵႂႃႇမွၵ်ႈ 5 ဝၼ်း ၸိူင်ႉၼႆၶႃႈ ၵေႃႉပဵၼ်လုၵ်ႈယိင်းၼႆႉၵေႃႈ လႆႈႁပ်ႉၾူၼ်းၼၼ်ႉၼႃႇၼေႃႈ ၵေႃႈလၢတ်ႈဝႃႈ မႄႈလိုမ်းတူဝ် ႁေၵေႃႈ ဢဝ်သူင်ႇၵႂႃႇတီႈႁူင်းယႃ ၸိူင်ႉၼႆၶႃႈ။ ၽိူဝ်ႇဝႃႈၶဝ်ႈၵႂႃႇႁူင်းယႃၼႆၵေႃႈ ပဵၼ်ႁႅင်းၼၼ်ႉၼႃႇၼေႃႈ လႆႈၵႂႃႇယႃတီႈႁွင်ႈယႃၵူၼ်းပဵၼ်ၶိုၵ်ႉၶၵ်ႉ ၵႂႃႇယူႇတီႈႁူင်းယႃလႆႈ 9 ဝၼ်းၼႆၵေႃႈ ၵေႃႉပဵၼ်မႄႈၶဝ်ၼၼ်ႉၵေႃႈ လူႉသဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ ဢၼ်မေႃၶဝ်တႄႉၵေႃႈဝႃႈ လူႉသဵင်ႈၵႂႃႇၼႆႉ ယွၼ်ႉပိူဝ်ႈဝႃႈ ဢွၵ်းဢေႃတၢႆ ၸိူင်ႉၼႆၶႃႈဝႃႈ။ ၵေႃႉပဵၼ်လုၵ်ႈယိင်းၼႆႉၵေႃႈလၢတ်ႈဝႃႈ တီႈဢၼ်ဢွၵ်ႇမႃးလၢတ်ႈၸိူင်ႉၼႆၼႆႉတႄႉၵေႃႈ ၶႂ်ႈႁႂ်ႈလႆႈႁပ်ႉလွင်ႈၽဵင်ႇပဵင်းပဵၼ်ထမ်း ဝၢႆးလင်ႁေ ၵေႃႉပဵၼ်မႄႈၶဝ်ၼႆႉ လူႉသဵင်ႈသၢႆၸႂ်ၵႂႃႇ ႁိုင် 3 လိူၼ်ယဝ်ႉၼေႃႈ။ ၵူၺ်းၵႃႈဝႃႈ ဢမ်ႇမီးၽႂ်လႂ်ဢွၵ်ႇမႃးလၢတ်ႈ ဢမ်ႇမီးၽႂ်လႂ်ဢွၵ်ႇမႃးဢဝ်ပုၼ်ႈၽွၼ်းႁႂ်ႈၼႆၼႃႇ။ ၵေႃႉပဵၼ်လုၵ်ႈယိင်းတႄႉၵေႃႈ ၶႂ်ႈဝႃႈ ၼႃႈၼႃႇၼေႃႈ တီႈဢၼ်ပဵၼ်ၵူၼ်းဢွၼ်မႄႈ ၵႂႃႇယူတ်းယႃတီႈတီႈၼၼ်ႈၼၼ်ႉ ႁဵတ်းသင်လႄႈဢမ်ႇမႃးလၢတ်ႈသင် ႁဵတ်းသင်လႄႈဢမ်ႇမႃးဢဝ်ပုၼ်ႈၽွၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ႁဵတ်းယဝ်ႉလႄႈ မၼ်းၼၢင်းၼႆႉၵေႃႈလၢတ်ႈဝႃႈ ဢၼ်တီႈဢွၵ်ႇမႃးလၢတ်ႈၸိူင်ႉၼႆၼႆႉတႄႉၵေႃႈ ဢမ်ႇၸႂ်ႈလႄႈဝႃႈ ၶႂ်ႈလႆႈငိုၼ်းသၢႆႈတႅၼ်း ဢမ်ႇၸႂ်ႈလႄႈဝႃႈ ၶႂ်ႈလိုဝ်းလင် ၵူၺ်းၵႃႈဝႃႈ မၼ်းၼၢင်းၶႂ်ႈႁႂ်ႈၵူၼ်းတီႈဢၼ်ၵဵဝ်ႇၶွင်ႈၼႆႉ ဢွၵ်ႇမႃးႁပ်ႉလွင်ႈတၢင်းပိူင်ပဵၼ်ဢၼ်ၼႆႉ ဢၼ်တီႈမႄႈၶဝ်လႆႈလူႉသဵင်ႈၵႂႃႇၼႆႉ မၼ်းပဵၼ်ယွၼ်ႉပိူဝ်ႈသင်ၸိူင်ႉႁိုဝ်ၼေႃႈ။ သင်ၸိူဝ်ႉၼင်ႇဝႃႈ မႄႈဢမ်ႇၵႂႃႇပိုၼ်ႉတီႈ ၵႂႃႇယူတ်းယႃတီႈၼၼ်ႈၼၼ်ႉ ယူႇၶႄႈတေဢမ်ႇပဵၼ်သင်ယူႇၼႆ လုၵ်ႈယိင်းတႄႉၵေႃႈ ၶႂ်ႈဝႃႈႁဵတ်းၼႆၶႃႈၼေႃႈ။ သိုပ်ႇၼၼ်ႉၼႆ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်း တီႈၼၼ်ႈၼႃႇ ၵႂႃႇထၢမ်တူၺ်းလွင်ႈတၢင်းပိူင်ပဵၼ်မၼ်း ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ပိုၼ်ႉတီႈၼၼ်ႈတႄႉၵေႃႈ မၼ်းယူႇဝႆႉတီႈ ဢိူင်ႇဝၢင်ထႃႉၶျၢင်ႇ ၸႄႈဝဵင်းၵပိၼ်ႇပူႇရီႇ ၸႄႈတွၼ်ႈပရႃႇၸိၼ်ႇပူႇရီႇၼႆၶႃႈ။ ၽိူဝ်ႇဝႃႈၵႂႃႇထိုင်ၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ်တႄႉၶႃႈၼႃႇ။ တီႈၼၼ်ႈတႄႉၵေႃႈ တေလႆႈဝႃႈမၼ်းယူႇၵႆပိူၼ်ႈဝႆႉၼင်ႇၵဝ်ႇ ယူႇဝႆႉတီႈၼႂ်းပႃႇၼႂ်းထိူၼ်ႇပုၼ်ႉၸိူင်ႉၼႆၶႃႈဢေႃႈ။ ၵေႃႈလႆႈၵႂႃႇႁူပ်ႉထူပ်းႁၼ် မၼ်းတေမီးႁွင်ႈထႅဝ်တင်ႈယူႇ တေမီးယူႇသီႇႁွင်ႈၼႃႇ။ တၢင်းၼႃႈၼႆႉၵေႃႈ မီးပၢႆႉတႅမ်ႈဝႆႉဝႃႈ ႁိူၼ်းလိုဝ်ႈ တၢင်းထႆးၶဝ်တေႁွင်ႉဝႃႈ บ้านพักอภิธรรมบางปลาแก้ว ႁႄႈၼႆဢေႃႈ။ ႁႄႈလႄႈ သိုပ်ႇၵႂႃႇၼႆႉၵေႃႈ သမ်ႉမီးႁိူၼ်းထႅင်ႈလင်ၼိုင်ႈ ပဵၼ်ႁိူၼ်းၸၼ်ႉလဵဝ် ယဝ်ႉၵေႃႈမီးသႃလႃး မိူၼ်ၸိူင်ႉၼင်ႇဝႃႈ တီႈလိုဝ်ႈၶႃႈၼေႃႈ တီႈလိုဝ်ႈတီႈသဝ်း သင်ၶဝႃႈသင်ဝႃႈ တေမီးဝႆႉ ႁဵတ်းၼၼ် တေမီးသႃလႃးဝႃႈၸိူင်ႉၼႆၶႃႈၼေႃႈ။ တူၺ်းၵႂႃႇတူၺ်းမႃးၼႆႉၵေႃႈ သမ်ႉလႆႈႁူပ်ႉထူပ်းႁၼ်ပႃး မိူၼ်ၸိူင်ႉၼင်ႇ ထူင်ပလၢတ်ႉသတိၵ်ႉဝႃႈ ႁႄႈၵေႃႈ သမ်ႉမီးၽွင်လၢႆၸိူဝ်ႉလၢႆပိူင် ႁႄႈၼႆဢေႃႈ ၶဝ်ၵေႃႈမီးဝႆႉလၢႆမဵဝ်း ႁႄႈၵေႃႈ သမ်ႉလႆႈႁူပ်ႉထူပ်းႁၼ်ပႃး လုပ်ႇႁၢင်ႈလဵမ်ႈႁူဝ်ၼႃႇ ဝၢၼ်ႉ မွၵ်ႇမႆႉ မွၵ်ႇလၢႆၸိူဝ်ႉလၢႆပိူင် ယႃႇတိတ်းတေႃႇ ႁႄႈၼႆၼၼ်ႉၼႃႇၼေႃႈ။ ၵေႃႈလႆႈၵႂႃႇႁူပ်ႉထူပ်းႁၼ်ၼၢင်းယိင်းၵေႃႉၼိုင်ႈ ပဵၼ်မေးၶွင်ၸဝ်ႈၶွင်တီႈၼၼ်ႈၶႃႈ ယူႇၸွမ်းလုၵ်ႈလုၵ်ႈဝႆႉယူႇၼၼ်ႉၼႃႇၼေႃႈ။ ဢၼ်ၵေႃႉပဵၼ်ၽူဝ်တႄႉၵေႃႈ ၵႂႃႇမႄးလူတ်ႉတီႈၼႂ်းဝဵင်း ႁႄႈၼႆဝႃႈၼေႃႈ။ ၵမ်းၼႆႉ ၽူႈသိုဝ်ႇၶၢဝ်ႇၶဝ်ၵေႃႈ လႆႈတွင်ႈလႆႈထၢမ်သေ ၼၢင်းယိင်းၵေႃႉၼၼ်ႉၼႆႉၵေႃႈ လၢတ်ႈၼႄဝႃႈ မိူဝ်ႈဢွၼ်တၢင်းၼႆႉ ၵေႃႉပဵၼ်ၽူဝ်မၼ်းၼၢင်းၼႆႉ ယၢမ်ႈပဵၼ်မုၼ်ၸၢင်းၸဝ်ႈ ႁိုင် 16 ပီၸိူဝ်းၼႆႉ။ မိူဝ်ႈၽွင်းတီႈပဵၼ်မုၼ်ၸၢင်းၸဝ်ႈယူႇၼၼ်ႉ မႄႈၶွင်ၶဝ်ၶႃႈၼေႃႈ ၵေႃႈၶတ်းၸႂ်ႁဵတ်းတီႈတူဝ်ၸဝ်ႈၵဝ်ႇ ႁဵတ်းၼႆၵေႃႈ ႁိပ်ႈၼႅတ်ႈဢဝ်သူင်ႇၵႂႃႇႁူင်းယႃ မေႃယႃၶဝ်ႁၵ်ႉသႃၵေႃႈ မေႃယႃလၢတ်ႈဝႃႈ ႁၵ်ႉသႃဢမ်ႇတၼ်းယဝ်ႉ ႁဵတ်းၸိူင်ႉၼႆၼႃႇ ၵေႃႈလႆႈဢွၼ်ဢဝ်ပွၵ်ႈမႃးတီႈႁိူၼ်း။ ၵမ်းၼၼ်ႉ ၵေႃႉပဵၼ်ၽူဝ်မၼ်းၼႆႉၵေႃႈ ဢၼ်သိုၵ်းသႃႁႃယႃႈယႃတိတ်းတေႃႇၸိူဝ်းၼႆႉၶႃႈ မႃးၸၢမ်းပၼ်မႄႈၶဝ်ၵိၼ် ႁႄႈၵေႃႈ မႄႈၶဝ်ႁၢႆသေၵေႃႈ သိုပ်ႇယူႇမႃးလႆႈထိုင်ထႅင်ႈ 20 ပီ တေႃႇထိုင်ဝၼ်းမိူဝ်ႈၼႆႉ ၸိူင်ႉၼႆၼၼ်ႉၼႃႇ။ သိုပ်ႇၼၼ်ႉ ၵေႃႉပဵၼ်ၽူဝ်ၼႆႉၵေႃႈ လဵပ်ႈႁဵၼ်းႁႃတၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈယႃတိတ်းတေႃႇဝႃႈသင်ဝႃႈၸိူဝ်းၼႆႉ မႃးၶိုၵ်ႉၶိုၵ်ႉယႂ်ႇယႂ်ႇၶႃႈ။ ထိုင်တီႈပဵၼ်တီႈႁူႉၸၵ်းၵၼ်ဝႃႈ ပဵၼ်ၽူႈလူင်ႉလႅၼ်ႇ လႄႈ ပဵၼ်ၽူႈႁူႉ ၵဵဝ်ႇၵပ်းလူၺ်ႈလွင်ႈယႃတိတ်းတေႃႇ ႁဵတ်းၸိူင်ႉၼႆႁႄႈၵေႃႈ မီးၵူၼ်းယုမ်ႇယမ်ႁႄႈ ၵႂႃႇၵိၼ်ၵႂႃႇႁၢင်ႈၼင်ႇႁိုဝ် သမ်ႉပေႃးတေႁၢႆ ၶတ်းႁၢႆၶိုၼ်ႈ ႁၢႆယူႇလီဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႃႇၼေႃႈ။ ဢၼ်တီႈၶဝ်ႁဵတ်းမႃးၼႆႉတႄႉၵေႃႈ မၼ်းတေပဵၼ်ၼမ်ႉ ပေႃးယဝ်ႉၵေႃႈ မၼ်းတေမီးဢၼ်သိတ်ႇၶဝ်ႈၼႂ်းသဵၼ်ႈလိူတ်ႈလမ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ မၼ်းၼၢင်းလၢတ်ႈၼႄထႅင်ႈဝႃႈ ပိုၼ်ႉတီႈတီႈၼၼ်ႈတႄႉၵေႃႈ ၶဝ်ဢမ်ႇလႆႈႁပ်ႉၶႂၢင်ႉပဵၼ်တၢင်းၵၢၼ် တီႈႁွင်ႈၵၢၼ်ၾၢႆႇပၢႆးယူႇလီ ယွၼ်ႉပိူဝ်ႈဝႃႈ ၵေႃႉပဵၼ်ၽူဝ်မၼ်းၼႆႉၵေႃႈ ႁူႉဝႃႈ လွင်ႈႁဵတ်းသၢင်ႈၸိူင်ႉၼင်ႇၼႆၼႆႉ တႃႇတေၵႂႃႇယွၼ်းဝႂ်ၶႂၢင်ႉဝႃႈႁၢင်ႈဝႃႈၸိူဝ်းၼႆႉ မၼ်းဢမ်ႇလႆႈၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ယိူင်းဢၢၼ်းဢၼ်တီႈၶဝ်ႁဵတ်းၼႆႉတႄႉၵေႃႈ ပိူဝ်ႈတႃႇၶႂ်ႈၸွႆႈထႅမ်ၵူၼ်းၸိူင်ႉၼၼ်ၵူၺ်း ၵွပ်ႈၼၼ်လႄႈ ၸင်ႇလႆႈလၵ်ႉလွမ်သေလႄႈ ႁဵတ်းၸိူင်ႉၼင်ႇၼႆ။ ယဝ်ႉၵေႃႈ ၵူၼ်းဝၢၼ်ႈၶဝ်ၼႆႉၵေႃႈ ၽႂ်ႁူႉၵေႃႈ သိုပ်ႇမွၵ်ႇ သိုပ်ႇမွၵ်ႇလၢတ်ႈတေႃႇၵၼ်ႁေၵေႃႈ ဢွၼ်ၵၼ်မႃးႁႃသေ မႃးယူတ်းယႃ ႁဵတ်းၸိူင်ႉၼၼ်ယဝ်ႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ႁဵတ်းလႄႈ ပိုၼ်ႉတီႈဢၼ်ၶဝ်ယူႇၼၼ်ႉၶႃႈၼႃႇ မၼ်းပဵၼ်ပိုၼ်ႉတီႈမိူဝ်ႈဢွၼ်တၢင်းၵေႃႈ ပဵၼ်တီႈတိုဝ်းၵမ်သိၼ်ၵဝ်ႇ ၸိူင်ႉၼႆဝႃႈ မၼ်းမိူၼ်ၼင်ႇဝႃႈ မိူဝ်ႈၵူႈပွၵ်ႈၼႆႉ တေမီးသင်ၶၸဝ်ႈယူႇႁေ ယဝ်ႉၵေႃႈ တိုဝ်းၵမ်ၵျၢင်ႉၵမ်ထမ်းတြႃးဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေထတ်းလွင်ႈႁူဝ်ယွႆႈႁူဝ်ယမ်မၼ်းသေၵေႃႈ တေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ တီႈဢၼ်တူၺ်းၼႂ်းၶႅပ်းႁၢင်ႈၼႆႉ တေႁၼ်လီၶႃႈၼေႃႈ။ မီးၼွၼ်းႁေၶႃႈၼႃႇ ၼမ်ႉမၢင်ဢၼ်ၼႆႉၶႃႈၼႃႇ။ ပေႃးဝႃႈမႃးလၢတ်ႈလူၺ်ႈလွင်ႈၼႆႉၼႆ မၢင်ၵေႃႉၵေႃႈ တေဢမ်ႇယၢမ်ႈႁၼ် တေဢမ်ႇယၢမ်ႈၺႃးၶႃႈၼေႃႈ။ မၢင်ၵေႃႉၼႆႉ ပဵၼ်လွင်ႈၸမ်တူဝ်ၶႃႈၼႃႇ။ မၢင်ၵေႃႉၼႆႉ ၸိူၵ်ႈၼႃႇၶႃႈၼေႃႈ။ တီႈၼၼ်ႈ မီးသလႃႇပေႃႇမႃးဝႃႈသင်သင်ဝႃႈၼႆ ၵႂႃႇယူတ်းယႃဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၵေႃႈ လႆႈႁၼ်ၵူၼ်းတင်းၼမ် တီႈဢၼ်ပိူၼ်ႈပၼ်တၢင်းႁၼ်ထိုင်ၶႃႈၼႃႇ။ ၵဵဝ်ႇလူၺ်ႈလွင်ႈယႃတိတ်းတေႃႇဢၼ်ဝႃႈၼႆႉ ပေႃးထၢမ်ဝႃႈမၼ်းၵတ်ႉႁႃႉ မၼ်းၵေႃႈၵတ်ႉယူႇ ၵူၺ်းၵႃႈဝႃႈ မၼ်းတေမႅၼ်ႈပဵၼ်မၢင်ၵေႃႉၼေႃႈ မၢင်ၵေႃႉၵေႃႈဢမ်ႇမႅၼ်ႈ ႁဵတ်းၼႆ။ ပေႃးဝႃႈၵႂႃႇတီႈႁူင်းယႃတႄႉ မေႃယႃၶဝ်တေထတ်းတူၺ်းႁေၵွၼ်ႇဝႃႈ ပဵၼ်တၢင်းပဵၼ်ဢီႈသင် ပေႃးယဝ်ႉၵေႃႈ ပိူၼ်ႈၸင်ႇၵွႆႈပၼ်ယႃႈယႃၸိူင်ႉၼႆၼႃႇ။ ပေႃးဝႃႈၵႂႃႇၸိူင်ႉၼႆသမ်ႉ ပိူၼ်ႈလႆႈထတ်းလူင်ႈၼႃႈၶႃႈၼေႃႈ။ ၵူၼ်းတီႈဢၼ်ၵႂႃႇယဝ်ႉမၼ်းမႅၼ်ႈၼႆၵေႃႈ ႁၢႆၵႂႃႇၵေႃႈ မၼ်းတေမီးတႄႉ။ ၵူၺ်းၵႃႈဝႃႈ မၢင်ၵေႃႉဢမ်ႇမႅၼ်ႈၼႆၵေႃႈ တၢင်းပဵၼ်ၼႆႉ တိူဝ်းၼႃႇမႃးၸိူင်ႉၼႆၶႃႈဢေႃႈ။ ႁေလႄႈ ႁဝ်းၶႃႈလႆႈတွၼ်ႈသွၼ်ထႅင်ႈဢၼ်ၼိုင်ႈ တီႈၶၢဝ်ႇႁူဝ်ၼႆႉသမ်ႉၼႆ မိူဝ်ႈလဵဝ်ၼႆႉၵေႃႈ ပဵၼ်လုၵ်ႈယိင်းၼႆႉတႄႉၵေႃႈ ၶႂ်ႈဝႃႈ ၵူၼ်းတီႈၸူဝ်းမႄႈၵႂႃႇၼၼ်ႉ လူဝ်ႇလႆႈမႃးလၢတ်ႈ လူဝ်ႇလႆႈမႃးဢဝ်ပုၼ်ႈၽွၼ်းယူႇ ႁဵတ်းၼႆၼႃႇ။ ၵွပ်ႈၼၼ်လႄႈ ပေႃးဝႃႈတေၼႄႉၼမ်း ဢမ်ႇၼၼ်ၵေႃႈ တေၸူဝ်းၽႂ်ၵႂႃႇတီႈလႂ်တၢင်းလႂ်ၼႆၵေႃႈ သတိၵေႃႈတေလီယူႇၼႆၶႃႈၼေႃႈ။ ပေႃးဝႃႈပိူၼ်ႈလႆႈလီလႆႈပဵၼ်ၵႂႃႇတႄႉၵေႃႈ မၼ်းၵေႃႈပဵၼ်ႁၢင်ႈၶႃႈၼေႃႈ။ ၵူၺ်းၵႃႈဝႃႈ ပေႃးပဵၼ်တႂ်ႈပဵၼ်ၼိူဝ်မႃးၼႆၵေႃႈ လုၵ်ႉတီႈၸေႇတၼႃႇလီႁေလႄႈ ယႃႇၽိုတ်ႇၸွမ်းလင်ၵေႃႈ ၸၢင်ႈပဵၼ်လႆႈၼႆၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉသတိပၼ်ပီႈၼွင်ႉၶႃႈ ၵူၼ်းတင်းၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈဢေႃႈ။ မႂ်ႇသုင်ၶႃႈ။